မႂ်ႇသုင်ၶႃႈ မႂ်ႇသုင်ပီႈပီႈၼွင်ႉၼွင်ႉ ဢူၺ်းၵေႃႉ ဢႅပ်ႉသီႇ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ႁွတ်ႈထိုင်မႃးပဵၼ်ဝၼ်းထီႉ 5 လိူၼ်ထူၼ်ႈ 10 ပီ 2024 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းဝႆႉလွင်ႈငဝ်းလၢႆး ၵၢၼ်ဝၢၼ်ႈၵၢၼ်မိူင်း ၵၢၼ်သိုၵ်း တီႈၼႂ်းမိူင်းႁဝ်း ဢိတ်းၼိုင်ႈၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇတူၺ်း ၶၢဝ်ႇငၢဝ်းႁူဝ်ၼႆႉၶႃႈ။ ဝၢၼ်ႈဝဵင်းၸိူဝ်းဢၼ်တပ်ႉသိုၵ်းတဢၢင်း ၵုမ်းၵမ်ဝႆႉၼၼ်ႉ တေလႆႈၽိုၵ်းၵၢၼ်သိုၵ်း ၼိုင်ႈႁိူၼ်းလႂ်ၼိုင်ႈၵေႃႉၼႆၶႃႈဢေႃႈ။ ၸႄႈဝဵင်းၸိူဝ်းဢၼ်တပ်ႉသိုၵ်းတဢၢင်းၶဝ် ၵုမ်းၵမ်ဝႆႉၼၼ်ႉ ၼိုင်ႈႁိူၼ်းၼိုင်ႈၵေႃႉ တိုၼ်းတေလႆႈၶိုၼ်ႈပၢင်သွၼ်ၽိုၵ်းၵၢၼ်သိုၵ်းဝႃႈၼႆ။ မိူဝ်ႈလိူၼ်ထူၼ်ႈထီႉ 8 ပီ 2024 ၼၼ်ႉၶႃႈၼေႃႈ ယူႇတီႈတပ်ႉသိုၵ်းတဢၢင်း ႁွင်ႉဢဝ်ၵူၼ်းမိူင်းၼႂ်းဝဵင်းၼမ်ႉၶမ်းလႄႈ ၸွမ်းဝၢၼ်ႈႁိမ်းႁွမ်းၼၼ်ႉ ႁႂ်ႈမႃးၶိုၼ်ႈပၢင်သွၼ်ၽိုၵ်းၵၢၼ်သိုၵ်း ၼိုင်ႈႁိူၼ်းၼိုင်ႈၵေႃႉ ဢမ်ႇမႃးဢမ်ႇလႆႈၼႆသေ မိူၼ်ၼင်ႇၼၼ် မိူဝ်ႈၼႂ်းလိူၼ်ထူၼ်ႈ 9 ပီ 2024 ၼၼ်ႉၵေႃႈ ႁွင်ႉဢဝ်ၵူၼ်းမိူင်းၵျွၵ်ႉမႄး မၢၼ်ႈတူင်ႈလႄႈ ၵူတ်ႉၶၢႆၸိူဝ်းၼႆႉ ႁႂ်ႈလႆႈၶိုၼ်ႈပၢင်သွၼ်ၵၢၼ်သိုၵ်းၼႆၶႃႈ။ ၵူၼ်းဢၼ်လႆႈၵႂႃႇၶိုၼ်ႈပၢင်သွၼ်ၼၼ်ႉ လၢတ်ႈၼႄဝႃႈ ၶၢဝ်းယၢမ်းပၢင်သွၼ်ၽိုၵ်းၵၢၼ်သိုၵ်း ၼိုင်ႈပွၵ်ႈၼႆႉ တေႁိုင် 15 ဝၼ်းသေ ၼိုင်ႈၸုပ်ႈၼႆႉ ၵူၼ်းၶိုၼ်ႈပၢင်သွၼ် ၸၢႆးယိင်းႁူမ်ႈ တေမီးယူႇမွၵ်ႈ 300 ၵေႃႉၸိူဝ်းၼႆႉ ႁဵတ်းၼႆဢေႃႈ။ မၼ်းၸၢႆးသိုပ်ႇလၢတ်ႈထႅင်ႈဝႃႈ လွင်ႈတၢင်းဢၼ်ႁႂ်ႈၶိုၼ်ႈပၢင်သွၼ်ၽိုၵ်းၵၢၼ်သိုၵ်းၼႆႉတႄႉ ပေႃးထူပ်းလွင်ႈၶိုၵ်ႉၶၵ်ႉမႃး ၼင်ႇႁိုဝ်တေၵႅတ်ႇၶႄ ၼႃႈဝၢၼ်ႈတႃသူၼ်ၽႂ်မၼ်းၼၼ်ႉ တေလႆႈၼႆၶႃႈၼေႃႈ တေလႆႈၶိုၼ်းယူႇၼႂ်းဝၢၼ်ႈၽႂ်မၼ်းၵူၺ်း မိူၼ်ၸိူင်ႉၼင်ႇတပ်ႉသိုၵ်းၵူၼ်းမိူင်းၼၼ်ႉၼႆၶႃႈဢေႃႈ။ ၵူၺ်းၵႃႈဝႃႈ ၽွင်းပၢင်သွၼ်ယဝ်ႉတူဝ်ႈၵႂႃႇၼၼ်ႉ ၼမ်ႉၵႂၢမ်းၶဝ်လႅၵ်ႈလၢႆႈၵႂႃႇ လၢတ်ႈဝႃႈတေလႆႈဢွၵ်ႇၼႃႈသိုၵ်း မၢင်ႁိူၼ်းၼႆႉ ဢမ်ႇမီးသင်ၶၢၼ်ၸႂ်ၼႃႇ ၵမ်ႈၽွင်ႈယင်းဢမ်ႇမီးၵူၼ်းႁႃလဵင်ႉပေႃႈမႄႈလုၵ်ႈၵွၼ်ႇဝႃႈၼႆ။ လွင်ႈတပ်ႉသိုၵ်းတဢၢင်းၶဝ် ႁဵတ်းပၢင်သွၼ်ၽိုၵ်းၵၢၼ်သိုၵ်းၼႆႉ လၢတ်ႈဝႃႈ ပဵၼ်တႃႇၵႅတ်ႇၶႄ ၼႃႈဝၢၼ်ႈတႃသူၼ်ၸဝ်ႈၵဝ်ႇၵူၺ်းဝႃႈၼႆသေတႃႉ ယွၼ်ႉၶၢဝ်ႇဢွၵ်ႇမႃးဝႃႈ တေလႆႈဢွၵ်ႇၼႃႈသိုၵ်းပႃးၼႆလႄႈ ၵူၼ်းၸိူဝ်းဢၼ်ၶိုၼ်ႈပၢင်သွၼ်ၶဝ် တင်းပေႃႈမႄႈပီႈၼွင်ႉၶဝ် ဢွၼ်ၵၼ်မႆႈၸႂ်ဝႆႉယူႇၼႆဢေႃႈ။ လိူဝ်သေၼၼ်ႉ ၵူၼ်းဢၼ်ၶိုၼ်ႈပၢင်သွၼ် 15 ဝၼ်းၼႆႉ ပဵၼ်ၽူႈၸၢႆးၽူႈယိင်း ဢႃႇယု 18 ထိုင် 45 ပီသေ ဢမ်ႇမီးသုၼ်ႇထဵင်ၶိုၼ်း တိုၼ်းတေလႆႈၶိုၼ်ႈပၢင်သွၼ်။ ၵေႃႉပဵၼ်မႄႈဢၼ်လုၵ်ႈၶဝ်လႆႈၵႂႃႇၶိုၼ်ႈပၢင်သွၼ်ၼၼ်ႉ လၢတ်ႈဝႃႈ မိူဝ်ႈၵူႈပွၵ်ႈတႄႉၵေႃႈ ပေႃးဝႃႈမီးလုၵ်ႈၸၢႆးသွင်ၵေႃႉ ၵေႃႉၼိုင်ႈၵႂႃႇႁဵတ်းသိုၵ်း ၵေႃႉၼိုင်ႈႁဵတ်းၵၢၼ်လဵင်ႉပေႃႈမႄႈ။ မိူဝ်ႈလဵဝ်ဢမ်ႇၸႂ်ႈၸိူင်ႉၼၼ် ၵေႃႉပီႈၵေႃႈလႆႈၵႂႃႇ ၵေႃႉၼွင်ႉၵေႃႈလႆႈၵႂႃႇ။ ပေႃးၶိုၼ်ႈပၢင်သွၼ်မႃးယဝ်ႉ လႆႈယူႇၶိုၼ်းႁိူၼ်းဝႃႈၼႆသေတႃႉ ဝၢၼ်ႈမိူင်းဢမ်ႇၼိမ်သဝ်း မိူၼ်ၸိူင်ႉၼႆ ဢမ်ႇႁူႉဝႃႈတေထုၵ်ႇသူင်ႇၵႂႃႇၼႃႈသိုၵ်းမိူဝ်ႈလႂ် ဝူၼ်ႉသေသမ်ႉပေႃးၼွၼ်းဢမ်ႇလပ်းယဝ်ႉ ဝႃႈၸိူင်ႉၼႆ။ ပူၼ်ႉမႃးမိူဝ်ႈဝၼ်းထီႉ 29 လိူၼ်ထူၼ်ႈ 7 ပီ 2024 ၼၼ်ႉၶႃႈ တပ်ႉသိုၵ်းတဢၢင်း ပိုၼ်ၽၢဝ်ႇဝႆႉ မၢႆမီႈပၵ်းပိူင် ၵဵဝ်ႇၵပ်းလူၺ်ႈလွင်ႈၵဵပ်းသိုၵ်းၼႆဢေႃႈ။ ၼႂ်းၵူၼ်းၼုမ်ႇတဢၢင်းၶဝ် ၽႂ်လႂ်သေဢမ်ႇဝႃႈ ပေႃးဝႃႈဢႃႇယုတဵမ် 16 ပီ ပၢႆးယူႇလီၶႅမ်ႉယူႇ ပေႃးဝႃႈၼႆၸိုင် ၶဝ်ႈႁၢပ်ႇထၢမ်းၵၢၼ်သိုၵ်းလႆႈ လူၺ်ႈၵၢင်ၸႂ်ၸဝ်ႈၵဝ်ႇသေ လိူဝ်သေၼၼ်ႉ ပေႃးၼႂ်းမုင်ႉႁေႃႁိူၼ်း မီးလုၵ်ႈၸၢႆး ဢႃႇယု 18 ပီ ထိုင် 35 ပီ သွင်ၵေႃႉလႄႈ သွင်ၵေႃႉၶိုၼ်ႈၼိူဝ်ၵႂႃႇၼႆၸိုင် လုၵ်ႈၸၢႆးၼိုင်ႈၵေႃႉ တိုၼ်းတေလႆႈၶဝ်ႈႁၢပ်ႇထၢမ်းၵၢၼ်သိုၵ်း တီႈၼႂ်းတပ်ႉသိုၵ်းတဢၢင်း ၼင်ႇပိုၼ်းပၼ်ပုၼ်ႈၽွၼ်းဝႆႉၼၼ်ႉၼႆဢေႃႈ။ လိူဝ်သေၼၼ်ႉ ၸၢဝ်းၶိူဝ်းလႂ်သေဢမ်ႇဝႃႈ သင်ယူႇသဝ်းၼႂ်းၼႃႈလိၼ်ၸၢဝ်းၶိူဝ်းတဢၢင်း ဢုပ်ႉပိူင်ႇ ပေႃးဝႃႈၼႆၸိုင် ယူႇတီႈပဵၼ်တၢင်ႇၸၢဝ်းၶိူဝ်းၵေႃႈ တေလႆႈႁၢပ်ႇထၢမ်းၵၢၼ်သိုၵ်း ၼႂ်းတပ်ႉသိုၵ်းတဢၢင်း ၸွမ်းၼင်ႇယိူင်းမၢႆ ယိူင်းဢၢၼ်းလႄႈ ပၵ်းပိူင်မၢႆမီႈ မီးဝႆႉၼၼ်ႉ။ ၵူၼ်းမိူင်းၼႂ်းပိုၼ်ႉတီႈထႅင်ႈၵေႃႉၼိုင်ႈၵေႃႈလၢတ်ႈဝႃႈ ဢၼ်ၶဝ်ႁဵတ်းယူႇၼႆႉ တေပဵၼ်တႃႇႁူမ်ႇလူမ်ႈၵူၼ်းမိူင်းၵူၺ်း တေလၢတ်ႈတၢင်းၽိတ်းၼႆၵေႃႈဢမ်ႇလႆႈ။ ပေႃးတူၺ်းတၢင်းႁဵတ်းသၢင်ႈတပ်ႉသိုၵ်းမၢၼ်ႈၶဝ်ၼႆ တေမီးသီႇပုၼ်ႈၼိုင်ႈပုၼ်ႈၵူၺ်းၵွၼ်ႇ။ ဢၼ်ၶဝ်ႁွင်ႉယူႇမိူဝ်ႈလဵဝ်ၼႆႉ ပေႃးႁွင်ႉၼင်ႇပဵၼ်သိုၵ်းၵူၼ်းမိူင်းၵူၺ်း လွင်ႈဝႃႈတေလႆႈဢွၵ်ႇၼႃႈသိုၵ်း ဢၼ်ဝႃႈၼၼ်ႉတႄႉၵေႃႈ ဢမ်ႇငိၼ်းမႅၼ်ႈၶႃႈ။ ၵူၼ်းဢၼ်ၵႂႃႇၶိုၼ်ႈပၢင်သွၼ်ၽိုၵ်းၵၢၼ်သိုၵ်းသေ ပွၵ်ႈမႃးယူႇႁိူၼ်းၶိုၼ်းၼႆႉ မီးၼမ်ၼႃႇ။ လွင်ႈၶဝ်ႁဵတ်းၼႆႉ ႁၼ်ထိုင်တႄႉ တေပဵၼ်တႃႇႁူမ်ႇလူမ်ႈၵူၼ်းမိူင်းၵူၺ်း ဝႃႈၸိူင်ႉၼႆ။ တီႈၼႂ်းမၢႆမီႈပၵ်းပိူင် လွင်ႈၵဵပ်းသိုၵ်းၼႂ်းတပ်ႉသိုၵ်းတဢၢင်းၼၼ်ႉ လၢတ်ႈဝႆႉဝႃႈ ၼႂ်းမုင်ႉႁေႃႁိူၼ်းလင်ၼိုင်ႈ ပေႃးမီးၽူႈၸၢႆးသွင်ၵေႃႉ ၼိုင်ႈၵေႃႉ ပေႃးၶဝ်ႁဵတ်းၵၢၼ်ၼႂ်းသႃႇသၼႃႇဝႆႉ ၵွၼ်ႇၼႃႈၶၢဝ်းယၢမ်းၵဵပ်းသိုၵ်းၼၼ်ႉ 3 ပီၼႆၸိုင် ဢၼ်ၵိုတ်းယူႇထႅင်ႈၵေႃႉၼိုင်ႈၼၼ်ႉ မီးသုၼ်ႇပူၼ်ႉလွတ်ႈ လွင်ႈႁၢပ်ႇထၢမ်းၵၢၼ်သိုၵ်းယူႇၼႆ။ ပေႃးယဝ်ႉၵေႃႈ ၸိူဝ်းဢၼ် ဢမ်ႇၶႅင်ႁႅင်း ဢမ်ႇၵႅၼ်ႇၶႅင် ပဵၼ်တုၵ်ႉၶိတႃႉၼေႃႈ မီးသုၼ်ႇပူၼ်ႉလွတ်ႈ လွင်ႈႁၢပ်ႇထၢမ်းၵၢၼ်သိုၵ်းသေ ၸိူဝ်းမီးတၢင်းၽိတ်း တူၵ်းၶွၵ်ႈဝႆႉၶၢဝ်းႁိုင်ၼၼ်ႉၵေႃႈ ပေႃးဢွၵ်ႇၶွၵ်ႈမႃးယဝ်ႉ တေလႆႈႁၢပ်ႇထၢမ်းၵၢၼ်သိုၵ်း ၼႂ်းတပ်ႉသိုၵ်းတဢၢင်း ဝႃႈၸိူင်ႉၼႆ။ တပ်ႉသိုၵ်းတဢၢင်း TNLA ၶဝ်ပိုၼ်ၽၢဝ်ႇဝႆႉထႅင်ႈဝႃႈ သင်ဝႃႈ ဢွၵ်ႇပၢႆႈၵႂႃႇတၢင်ႇဝဵင်း ဢမ်ႇၼၼ် ဢွၵ်ႇဝၢၼ်ႈဢွၵ်ႇမိူင်းၵႂႃႇသေ ဢမ်ႇႁၢပ်ႇထၢမ်းၵၢၼ်သိုၵ်း ၼင်ႇပၵ်းပိူင်မၢႆမီႈၶဝ်မီးဝႆႉၼၼ်ႉ ပေႃးဝႃႈၼႆၸိုင် တေသိမ်းဢဝ်ၶူဝ်းႁိူၼ်းယေးသေ ပေႃးပွၵ်ႈမႃးႁၢပ်ႇထၢမ်းၵၢၼ်သိုၵ်းၵွၼ်ႇ ၸင်ႇတေပၼ်ဢၼ်သိမ်းဝႆႉၼၼ်ႉၶိုၼ်းၼႆဢေႃႈ။ တပ်ႉသိုၵ်းတဢၢင်းပိုၼ်ၽၢဝ်ႇဝႆႉ မိူဝ်ႈလိူၼ်ထူၼ်ႈ 2 ပီ 2024 ၼၼ်ႉဝႃႈ တင်ႈတႄႇၽႅၼ်တိုၵ်း 1027 ၼၼ်ႉ တေႃႇထိုင်ယၢမ်းလဵဝ် ဢၼ်တပ်ႉသိုၵ်းတဢၢင်းၶဝ် တိုၵ်းသိမ်းဢဝ်ဝႆႉ ဝၢၼ်ႈဝဵင်းၸိူဝ်းၼၼ်ႉၼႆ တေဢုပ်ႉပိူင်ႇၵႂႃႇ မိူၼ်ၸိူင်ႉၼင်ႇႁိုဝ် လွင်ႈႁူမ်ႇလူမ်ႈ ပၵ်းပိူင်တြႃး ႁူမ်ႇငမ်း ၾၢႆႇပၢႆးပိင်ႇၺႃႇလႄႈ ၾၢႆႇပၢႆးယူႇလီ ပေႃးတေၶႅမ်ႉလႅပ်ႈၶိုၼ်ႈယႂ်ႇလိူဝ်သေၵဝ်ႇၼၼ်ႉၼႆသေ ပေႃးဝႃႈထိုင်မႃး 2025 ၼႆႉ တေႁဵတ်းသၢင်ႈႁႂ်ႈပဵၼ်မႃး လူင်ပွင်ၸိုင်ႈ ဢၼ်ဢဝ်ၵူၼ်းမိူင်းပဵၼ်ငဝ်ႈ ဢၼ်ဢဝ်ၵူၼ်းမိူင်းဢုပ်ႉပိူင်ႇၵႂႃႇၼၼ်ႉ ဝႃႈၼႆၶႃႈဢေႃႈ။ ဢၼ်ၼႆႉၵေႃႈပဵၼ်ၶၢဝ်ႇငၢဝ်းၶႃႈၼေႃႈ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢဝ်မႃးတီႈႁွင်ႈၵၢၼ်ၶၢဝ်ႇငၢဝ်းႁၢင်ႈသဵင်တႆးၼႆႉၶႃႈၼေႃႈ လႆႈတႅမ်ႈတၢင်ႇဝႆႉ။ သင်ဝႃႈပီႈၼွင်ႉၶႃႈဢၢၼ်ႇ ဢၼ်ၼႆႉ ဢၢၼ်ႇလႆႈထွမ်ႇၶႃႈၼေႃႈ ၶေႃႈလႂ်တွၼ်ႈလႂ် ဢမ်ႇၸႅင်ႈလႅင်းလႄႈ ၸိူဝ်းၼႆႉၶႃႈၼေႃႈ ၵေႃႈသိုပ်ႇၶဝ်ႈဢၢၼ်ႇလႆႈထႅင်ႈယူႇၶႃႈၼႃႈ တီႈၾဵတ်ႉသ်ပုၵ်ႉၽဵတ်ႉ ငဝ်းႁၢင်ႈသဵင်တႆး တၢင်ႇဝႆႉၼႆၼၼ်ႉၶႃႈဢေႃႈ။ ၵမ်းၼႆႉၶႃႈ တေၶႂ်ႈယွၼ်းမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉၶႃႈ ဢိတ်းၼိုင်ႈၼႆၶႃႈၼေႃႈ။ ထွမ်ႇၵၼ်ယူႇတီႈလႂ်တၢင်းလႂ် တွင်ႈတၵ်ႉမႃးလႆႈၶႃႈဢေႃႈ။ မႃးထႅင်ႈတၢင်းႁၼ်ထိုင်ဢၼ်ၼိုင်ႈ မႃးဢၢၼ်ႇတူၺ်းတၢင်းႁၼ်ထိုင် ဢွၼ်တၢင်းသုတ်းပိူၼ်ႈ တွၼ်ႈတႃႇဝၼ်းမိူဝ်ႈၼႆႉၶႃႈၼေႃႈ။ လွင်ႈၵုမ်းၵမ်တူဝ်ၸႂ်ၵၼ်ၸိူင်ႉၼႆတႄႉၵေႃႈ ဢမ်ႇယုမ်ႇဝႃႈပဵၼ်ဢူႈမႄႈႁၵ်ႉလုၵ်ႈၼႃႇ ဝႃႈတီႈတႄႉမၼ်းလုၵ်ႈဢွၼ်ႇ မွၵ်ႈၵၼ်ၼၼ်ႉ ၶဝ်တိုၼ်းမေႃလိူၵ်ႈသဵၼ်ႈတၢင်းၶွင်ၶဝ်ယဝ်ႉၼႆၼေႃႈ။ ဢေႃႈၶႃႈ ၼၼ်ႉယဝ်ႉၶႃႈ။ ႁဵတ်းသင်ၼႆ ပၢႆးဝူၼ်ႉၵူၼ်းႁဝ်းၶႃႈ ၵေႃႉၼိုင်ႈလႄႈၵေႃႉၼိုင်ႈ ဢမ်ႇမိူၼ်ၵၼ်ၶႃႈၼေႃႈ။ တီႈၼိုင်ႈလႄႈတီႈၼိုင်ႈ ဢမ်ႇမိူၼ်ၵၼ်။ တႄႉတႄႉမၼ်းယဝ်ႉ ပေႃးဝႃႈၵုမ်းၵမ်ႁႅင်းၼႃႇၼႆၵေႃႈ ၸိူင်ႉၼင်ႇဝႃႈၼၼ်ႉၶႃႈၼႃႇၼေႃႈ။ ဢၼ်ၼႆႉတႄႉၵေႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး လွင်ႈဢၼ်လုၵ်ႈယိင်းပၢႆႈဢွၵ်ႇႁိူၼ်း ႁိုင်ၶၢဝ်းတၢင်း 20 ပီ ၼႆၼၼ်ႉၶႃႈဢေႃႈ။ ယဝ်ႉၵေႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးထႅင်ႈၼႆၶႃႈၼေႃႈ။ ၼႂ်းပိုၼ်ႉတီႈဝဵင်း ဢၼ်မီးၵူၼ်းလွၵ်ႇလႅၼ် ၸိူဝ်းၼႆႉၼႆၶႃႈၼေႃႈ ႁႂ်ႈဢဝ်တၢင်းၽိတ်းပၼ်သေၵမ်းၼႆၼေႃႈ။ ဢေႃႈၶႃႈ ၵူၼ်းလွၵ်ႇလႅၼ်လႄႈ ၸိူဝ်းၼႆႉၵေႃႈ မၼ်းမီးၼမ်ၼႃႇၶႃႈၼေႃႈ မိူဝ်ႈလဵဝ်ၼႆႉ။ မႃးထႅင်ႈၶႃႈ မႂ်ႇသုင်ၶႃႈ။ ပေႃးဝႃႈမီးတၢင်းႁၵ်ႉၵေႃႈ တၢင်းမႆႈၵေႃႈၸၢင်ႈမီးၼႆၼေႃႈ။ တၢင်းႁၵ်ႉၼႆႉတႄႉ မၢင်ၵေႃႉၵေႃႈမီးတၢင်းႁၵ်ႉယဝ်ႉ ၵျေႃႇသိူဝ်းၼႆၵေႃႈမီးၼေႃႈ။ ယူႇတီႈမိူင်းလႃးသေ ႁပ်ႉထွမ်ႇပၼ်ႁႅင်းယူႇၼႆၼေႃႈ။ မႃးထႅင်ႈၶႃႈ ၸၢႆးၶမ်းပီး ယူႇတီႈဝဵင်းပၢင်လူင်သေ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းၸူမ်းၶႃႈ ပီႈၼွင်ႉၶႃႈ တၢင်းပၢင်လူင်။ မႂ်ႇသုင်ပီႈၼွင်ႉၶႃႈ တၢင်းမူႇၸေႊ။ ဢေႃႈၶႃႈ ယူႇလီၵိၼ်ဝၢၼ်ၵၼ် ၵူႈၵေႃႉၵူႈၵူၼ်းယူႇၶႃႈၼေႃႈ။ ဢေႃႈၶႃႈ ယိၼ်းၸူမ်းတီႈတွင်ႈတၵ်ႉမႃး။ ၵူၼ်းၵမ်ႈၽွင်ႈယင်းၵႂႃႇ ဢၼ်ပၼ်မႃးၸေႃႇၸီႇၾွၼ်ႉၼႆႉ ၸၢင်ႈဢၢၼ်ႇၶႃႈၼႃႇ ယွၼ်းၼွမ်းဢိတ်းၼိုင်ႈၼႆၶႃႈ။ ၸႅင်ႈလႅင်းလီယူႇၼႆၼေႃႈ။ ဢေႃႈၶႃႈ သဵင်ႁဝ်းၶႃႈ မၢင်ပွၵ်ႈၵေႃႈ မၼ်းၵေႃႈမီးလွင်ႈၶွင်ႉၶမ်ၼႆ ၸိူင်ႉၼႆၵေႃႈမီးၼႆၶႃႈၼေႃႈ။ ယိၼ်းၸူမ်းတီႈပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးၼႆၶႃႈ။ ပၵ်းပိူင်ၶႅမ်ႉတႄႉၼႆၶႃႈဝႃႈၼႃႇ။ ၼၼ်ႉယဝ်ႉၶႃႈ ဝၢၼ်ႈမိူင်းတီႈဢၼ်မီးပၵ်းပိူင်လီၼႆႉ မၼ်းၵေႃႈၶိုၼ်ႈယႂ်ႇၵတ်းယဵၼ် ႁဵတ်းၸိူင်ႉၼႆၼၼ်ႉၶႃႈၼႃႇၼေႃႈ။ ဢေႃႈၶႃႈ ထွမ်ႇယူႇတီႈလႂ်တၢင်းလႂ် တွင်ႈတၵ်ႉမႃး မႂ်ႇသုင်ၶႃႈ ထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ၶဝ်သမ်ႉဝႃႈမီးၵူၼ်းပၼ်ၶၢဝ်ႇယူႇၵူၺ်းၼႃႇ မႃးပွႆႇၺႃးၵူၼ်းမိူင်းၵူၺ်း။ ၼၼ်ႉၼေႃႈ ဝႃႈႁိုဝ်ၵေႃႈဢမ်ႇႁူႉၼႄႇ လႆႈမၢင်ပွၵ်ႈၼႆႉ မိူဝ်ႈၵႆႈၼႆႉၼႃႇ တႄႉတႄႉၶႃႈ မိူဝ်ႈၼႆႉၵၢင်ၼႂ်ၼေႃႈ တိုၼ်ႇမႃးၼႆၵေႃႈ မႃးတူၺ်းၶၢဝ်ႇတူၺ်းငၢဝ်းၼႆႉ ၸႂ်ၵေႃႈဢမ်ႇပေႃးလီၶႃႈၼႃႇ။ မၼ်း ဢလူဝ်ႇ ၼမ်ႉထူမ်ႈၼႆႉၵေႃႈ ထူမ်ႈတႄႉထူမ်ႈဝႃႈၶႃႈၼႃႇ ၵူႈၵေႃႉ ၸၢင်ႉၼႆႉ ၺႃးၼမ်ႉထူမ်ႈ ဢူဝ်ႈ ၼၼ်ႉၵေႃႈ ၸၢင်ႉၼႆႉ တၢႆၵႂႃႇတူဝ်ၼိုင်ႈၼႃႇ မိူဝ်ႈဝႃးၼႆႉ လီဢဵတ်းလူၼႃႇၼေႃႈ။ တူဝ်သတ်းတူဝ်ႁၢင်ၶဝ်ၼႆႉၵေႃႈ ၶဝ်ၵေႃႈၺႃးၼမ်ႉထူမ်ႈၼမ်ၼႃႇ ႁဵတ်းၸိူင်ႉၼႆၼႃႇ။ ပိုၼ်ႉတီႈဢၼ်ၵူၼ်းယူႇသဝ်းလႄႈ ၸိူဝ်းၼႆႉၵေႃႈ ၺႃးၼမ်ႉထူမ်ႈၼမ်ၼမ်ၼႆၶႃႈဢေႃႈ။ မႃးထႅင်ႈၶႃႈ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃး ၼႂ်းၶၢဝ်ႇဢၼ်ဝႃႈ မိူင်းလႃးဢွၵ်ႇလိၵ်ႈထိုင်ၵူၼ်းမိူင်းၶႃႈၼေႃႈ။ လီတႄႉၶႃႈဢေႃႈ တမ်းဝၢင်းလွင်ႈယဵင်ႇငႄႈၵူၼ်းမိူင်းၸိူင်ႉၼၼ် မီးတၢင်းၶိုၼ်ႈယႂ်ႇၼႆၶႃႈဝႃႈ။ ဢေႃႈၶႃႈ ပၵ်းပိူင်လွင်ႈယဵင်ႇငႄႈၼႆၼေႃႈ။ တၢင်းႁၵ်ႉၼမ်ၵေႃႈ တုၵ်ႉၶၼမ်၊ တၢင်းႁၵ်ႉဢေႇၵေႃႈ တုၵ်ႉၶဢေႇ ၼႆဝႃႈၼေႃႈ။ ၵူၺ်းၼႃႇ မၢင်ၵေႃႉ ပိူၼ်ႈမီးတၢင်းႁၵ်ႉ ပိူၼ်ႈမီးတၢင်းသိူဝ်းၼႃႇၵေႃႈ မီးၼင်ႇၵဝ်ႇၶႃႈၼႃႇ။ မၼ်းယူႇတီႈ တေလႆႈဝႃႈၸိူင်ႉႁိုဝ်ၼႆ မၼ်းယူႇတီႈၵုသူဝ်ႇၵၢမ်ႇႁႃႉ ဢမ်ႇၼၼ်ၵေႃႈ မၼ်းယူႇတီႈပၢႆးဝူၼ်ႉလႄႈ လွင်ႈႁဵတ်းသၢင်ႈတူဝ်ၸဝ်ႈၵဝ်ႇၵေႃႈ ၸၢင်ႈပဵၼ်လႆႈၼႆၶႃႈဢေႃႈ။ ပီႈၼွင်ႉၶႃႈ ပၼ်တၢင်းႁၼ်ထိုင်မႃးဝႃႈ ဢလူဝ်ႇ မိူဝ်ႈလႂ် ၵူၼ်းမိူင်းႁဝ်းတေလႆႈၵျေႃႇမူၼ်ႈသိူဝ်းမိူၼ်ပိူၼ်ႈၼေႃႈ ၼႆၶႃႈဝႃႈၼႃႇ။ ယူႇတီႈၵဵင်းမႂ်ႇသေ ထွမ်ႇၶၢဝ်ႇယူႇၵူႈဝၼ်းၶႃႈ မိူဝ်ႈလဵဝ်ပဵၼ်ၽေးၼမ်ႉထူမ်ႈ ၼႆၶႃႈဝႃႈၼေႃႈ။ ဢေႃႈ ၼၼ်ႉယဝ်ႉၼေႃႈ။ ပီႈၼွင်ႉၶႃႈ တႅမ်ႈမႃးဝႃႈ မႂ်ႇသုင်ၶႃႈၼေႃႈ ငိူၵ်ႈလႅၼ်း ငိူၵ်ႈႁင်းငိူၵ်ႈ လႅၼ်းႁင်းလႅၼ်း ဢမ်ႇမိူၼ်ၵၼ်ၶႃႈၼႃႇၼေႃႈ။ ဢေႃႈ ဢၼ်တီႈဝႃႈ လုၵ်ႈဢွၼ်ႇလူင်းလဵၼ်ႈၼမ်ႉသေ ၺႃးငိူၵ်ႈၵၢပ်ႈၵႂႃႇၵိၼ် ပဵၼ်ငိူၵ်ႈၶႃႈၼႃႇ ပဵၼ်ငိူၵ်ႈၵမ်းလဵဝ်ၶႃႈၼၼ်ႉ မၼ်းဢမ်ႇၸႂ်ႈလႅၼ်း။ ႁဵတ်းသင်ၼႆ ပေႃးဝႃႈငိူၵ်ႈၼႆ ၼႂ်းတူင်ႇဝူင်းႁဝ်းၶႃႈၼႆႉ ႁဝ်းဝူၼ်ႉဝႃႈမၼ်းမီးဢေႃႈၶႃႈၼႃႇ ၸွင်ႇဝႃႈၼၼ်ၼႃႇ ဢၼ်ၶႃႈတႄႉၵေႃႈဝူၼ်ႉဝႃႈ ငိူၵ်ႈၼႆႉမၼ်းယူႇၼႂ်းပိုၼ်းဢလွင်းၵူၺ်းယူႇၼႆ ၵူၺ်းၵႃႈဝႃႈမၼ်းတိုၵ်ႉမီးယူႇၶႃႈၼႃႇ ၵေႃႈငိူၵ်ႈတူဝ်တႄႉတႄႉ တူဝ်လူင်လူင်ၼႃႇ ငိူၵ်ႈတူဝ်တႄႉၼၼ်ႉ မၼ်းတိုၵ်ႉမီးယူႇတီႈမိူင်းၵူၼ်းၼႆႉၼႆၶႃႈဢေႃႈ။ ပေႃးယဝ်ႉၵေႃႈ ယူႇယူႇၵေႃႈ ၵႆႉမီးၶၢဝ်ႇငၢဝ်းဢွၵ်ႇမႃးဝႃႈ ငိူၵ်ႈၵိၼ်ၵူၼ်းၼႆၶႃႈၼေႃႈ။ ၵမ်ႈၼမ်တႄႉ ႁဝ်းတေငိၼ်းတၢင်းပွတ်းတွၼ်ႈၼွၵ်ႈမိူင်းႁဵတ်းၼႆၼၼ်ႉၼႃႇၼေႃႈ။ မိူၼ်ၸိူင်ႉမိူဝ်ႈပူၼ်ႉမႃး ဢမ်ႇႁိုင်သင်ၼႆၼေႃႈ ၵေႃႈတီႈဢိၼ်ႇတူဝ်ႇၼီးသျႃး ဢၼ်ၼၼ်ႉၵေႃႈ ၵူၼ်းၵႂႃႇႁႃပႃ ယၢင်းငိူၵ်ႈၶၢပ်ႈၵႂႃႇၵိၼ် လႄႈၸိူင်ႉၼႆၼႆႉၼေႃႈ။ မိူဝ်ႈၵူႈပွၵ်ႈၼႆႉ ႁဝ်းလႆႈႁၼ်ဝႃႈ ငိူၵ်ႈလႄႈၼၵႃးၼႆႉ ၶဝ်ယူႇၸွမ်းၵၼ်ၸႂ်ႈၶႃႈ။ ၼၵႃးတႄႉ မၼ်းမီးယူႇၼႃႇၼေႃႈ တူဝ်တူင်ႉတူင်ႉမၼ်း ၵူၺ်းၵႃႈငိူၵ်ႈတႄႉၵေႃႈ တိုၵ်ႉမီးယူႇႁဵတ်းၼႆၶႃႈဢေႃႈ။ ဢေႃႈၶႃႈ ယိၼ်းၸူမ်းမီးၼမ်ထိုင်ၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈၼႃႇ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈဢေႃႈ။ မႂ်ႇသုင်ၶႃႈ။